မႂ်ႇသုင်ၶႃႈ မႂ်ႇသုင် တႆးၵေႃႉၵူႈၵေႃႉၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉတေမႃးတူၺ်း မၢႆၸၢၵ်ႈလၢတ်ႈ ပၼ်ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈတူၺ်း မၢႆၸၢၵ်ႈလၢတ်ႈၸွင်ႇလီ မၢႆၽူင်းၸွင်ႇလီၼႆၵေႃႈ ထီႉၼိုင်ႈ ၵူတ်းသျႄး၊ ပေႃးၵူတ်းသျႄးၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ၊ ထၢမ်မႃးလႆႈၶႃႈ။ ယိၼ်းၸူမ်းၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ။ ၸူဝ်ႈပႆႇမီးၽႂ်ထၢမ်ၼႆႉ ဢၼ်ၼႆႉပဵၼ်ၸဝ်ႈသီႇဝလီႇၶီႇပႄႉၼႆၶႃႈ။ ၸဝ်ႈသီႇဝလီႇၶီႇပႄႉၼေႃႈ၊ ဢၼ်ၼႆႉၶဝ်ႁွင်ႉဝႃႈ ၸဝ်ႈသီႇဝလီႇၶီႇပႄႉ။ ပေႃးဝႃႈၵေႃႉလႂ် ၽႂ်လႂ်ၶႂ်ႈလႆႈၸဝ်ႈသီႇဝလီႇၶီႇပႄႉၵေႃႈ ၵပ်းသိုပ်ႇၶဝ်ႈမႃးၼႃႇ။ ဢၼ်ၼႆႉၸဝ်ႈသီႇဝလီႇၶီႇပႄႉ ၶႅမ်ႉၸႃႉၼႆႉ ၶႅမ်ႉၸႃႉ။ ၼႂ်းပဵၼ်တွင်းၶႃႈ ပဵၼ်တွင်း ယဝ်ႉၵေႃႈ တေမီးသၢႆႁွႆႈၶႃႈၼေႃႈ၊ တေမီးသၢႆႁွႆႈၸွမ်း ႁွႆႈၶေႃး ႁွႆႈၶေႃးၸပ်းတူဝ်လႆႈၶႃႈ၊ ႁွႆႈၶေႃးၸပ်းတူဝ်လႆႈၶႃႈ။ ၼႆႉၶႃႈ ပေႃးႁွႆႈၶေႃးတေပဵၼ်ၸိူင်ႉၼႆ။ ဢၼ်ၼႆႉသႂ်ႇသၢႆပၼ်ၶႃႈၼေႃႈ၊ သႂ်ႇသၢႆပၼ် သႂ်ႇၵွပ်ႇပၼ် သႂ်ႇသၢႆပၼ်ၼေႃႈၶႃႈ။ ၸဝ်ႈသီႇဝလီႇၶီႇပႄႉၶႃႈ ဝႃႈၼႆ။ ၸဝ်ႈသီႇဝလီႇၶီႇပႄႉ၊ ၸဝ်ႈသီႇဝလီႇၼႆႉ လၢပ်ႈလီလိူဝ်ပိူၼ်ႈ ၼႂ်းပၢၼ်ၸဝ်ႈၽြႃးပဵၼ်ၸဝ်ႈႁဝ်း။ ၸဝ်ႈၽြႃးပဵၼ်ၸဝ်ႈႁဝ်း ယုၵ်ႉယွင်ႈဝႃႈ ပဵၼ်ထီႉၼိုင်ႈၼႃႇ၊ ပဵၼ်ထီႉၼိုင်ႈ ၽၢႆႇလၢပ်ႈလီၼႃႇ၊ ၽၢႆႇလၢပ်ႈလီၼႆႉ ပဵၼ်ထီႉၼိုင်ႈၶႃႈ။ မိူဝ်ႈၵႆႈႁၼ်ယဝ်ႉၶႃႈ၊ 096 ၵွင်ႈၼၼ်ႉ 096 897 4966 ဢၼ်ၼႆႉလီၶႃႈ။ 094 943 3158 ဢၼ်ၼႆႉႁႃမႂ်ႇၶႃႈ။ 062 801 8423 ဢၼ်ၼႆႉႁႃမႂ်ႇၶႃႈၼေႃႈ။ ဢေႃႈၶႃႈ တိုၵ်ႉလၢႆႉသူတ်း တိုၵ်ႉလၢႆႉသူတ်းၶႃႈ။ တိုၵ်ႉလၢႆႉသူတ်း ပႆႇတၼ်းတႄႉ။ ပေႃးတူၺ်းမၢႆၽူင်းတႄႉ တူၺ်းလႆႈ မၢႆၽူင်း ၶႂ်ႈတူၺ်းမၢႆၽူင်းႁႃႉ။ မၢႆၽူင်းတီႈ ဢၼ်တူၺ်းၶဝ်ႈမႃး ဢၼ်တီႈ 0800 812 581 ၼေႃႈ။ ဢၼ်ၼႆႉႁႃမႂ်ႇၼႃႇ ႁႃမႂ်ႇၶႃႈ။ ၵေႃႈတႅမ်ႈၶဝ်ႈမႃးတီႈဢၼ်ပေႃးၸႃႉလၢႆႉသူတ်းၼႆႉ တႅမ်ႈၶဝ်ႈမႃးၼႃႇ တေတူၺ်းပၼ်ၼႃႇၶႃႈ။ ၸဝ်ႈသီႇဝလီႇၶီႇပႄႉမီးဢေႃႈ။ တေသူင်ႇပႆသၼီးပၼ် တႅမ်ႈတီႈယူႇမႃးလႄႈၼႃႇ တႅမ်ႈတီႈယူႇမႃး တေသူင်ႇပႆသၼီးပၼ်ၶႃႈ။ သူင်ႇထိုင်တီႈၵမ်းလဵဝ်ၶႃႈ။ ဢေႃႈၶႃႈ ၶႃႈ ၶႃႈ မႂ်ႇသုင်ၶႃႈၼေႃႈ။ ၸဝ်ႈသီႇဝလီႇၶီႇပႄႉၶႃႈ။ ဢၼ်မိူဝ်ႈပၢၼ်ၸဝ်ႈၽႃႉတႄႉ မိူဝ်ႈပၢၼ်ၸဝ်ႈၽႃႉ မိူဝ်ႈပၢၼ်ၵူၼ်းထဝ်ႈႁဝ်းတႄႉ ပိူၼ်ႈဝႃႈ ႁဝ်းပဵၼ်ၵူၼ်းထမ်ႇမတႃႇၼႆႉ လူဝ်ႇလႆႈမီးသၢမ်သၢင်ႇ ၼႆဝႃႈ။ ၵူၼ်းထမ်ႇမတႃႇၼႆႉ ပေႃးပဵၼ်ၵျွင်းဢုပၵႃႇ ၵူၼ်းယူဝ်းယူဝ်းၼႆႉ လူဝ်ႇမီးသၢမ်သၢင်ႇ။ ပေႃးမီးသၢမ်သၢင်ႇတႄႉ တေႃႇၸူဝ်ႈသၢၵ်ႈၼႆႉ ဢမ်ႇတုၵ်ႉၶယဝ်ႉ၊ တေႃႇၸူဝ်ႈသၢၵ်ႈၼႆႉ ဢမ်ႇၽၢၼ်ယဝ်ႉ၊ ႁႂ်ႈမီးသၢမ်သၢင်ႇၼႃႇ ၼႆ ၵူၼ်းထဝ်ႈၼႆႉ လၢတ်ႈဝႆႉၸိူင်ႉၼၼ်။ မိူဝ်ႈႁဝ်းၶႃႈၵေႃႈလဵၵ်ႉ ႁဝ်းၶႃႈၵေႃႈဢမ်ႇႁူႉဝႃႈ သၢမ်သၢင်ႇၼႆႉ ပွင်ႇဝႃႈသင်ၼႃႇ။ မိူဝ်ႈၵေႃႉလဵၵ်ႉၼႆႉ ႁဝ်းၵေႃႈဢမ်ႇႁူႉ သၢမ်သၢင်ႇၼႆႉ ပွင်ႇဝႃႈသင်။ ၵမ်းၼႆႉသမ်ႉ ဢၵျွင်းဝႃႈ သၢမ်သၢင်ႇၼႆႉ ပွင်ႇဝႃႈ သၢင်ႇသီႇဝလီႇ၊ သၢင်ႇဢုပၵုတ်ႈ၊ သၢင်ႇၵဵတ်ႈၸေး ၼႆၶႃႈ။ ပေႃးဝႃႈ သၢင်ႇသီႇဝလီႇၼႆႉ ပဵၼ်လၢပ်ႈလီ၊ သၢင်ႇသီႇဝလီႇၼႆႉ လၢပ်ႈလီ လၢပ်ႈလီထီႉၼိုင်ႈ။ ပေႃးဝႃႈ သၢင်ႇဢုပၵုတ်ႈ ဢၼ်ၼႆႉသမ်ႉ ပေႉၽေးၼႃႇ၊ ပေႉၽေးၵူႈမဵဝ်း။ ၵႂႃႇတိုၵ်းသိုၵ်းၵေႃႈ တေဢမ်ႇဝၢတ်ႇၼႃႇ၊ ၵႂႃႇတိုၵ်းသိုၵ်းၵေႃႈ ဢမ်ႇဝၢတ်ႇ ဢမ်ႇတိူဝ်ႉ၊ မၢၵ်ႇၵွင်ႈၵေႃႈ ဢမ်ႇၺႃးၶႃႈ။ ပေႃးၽႂ်မီးၸဝ်ႈဢုပၵုတ်ႈၼႆ တိုၵ်းသိုၵ်းၵေႃႈ လွတ်ႈၽေးလီၼႃႇ၊ ပဵၼ်ၵူၼ်းႁိူၼ်းၵူၼ်းယေးႁေ သွင်ႇၸပ်းတူဝ်ၵေႃႈ လွတ်ႈၽေးလီၼႃႇ၊ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ပိူၼ်ႈႁဵတ်းပယေႃးၵႃႉၵေႃႈ ဢမ်ႇတိူဝ်ႉ၊ ၵႂႃႇထိူၼ်ႇၵႂႃႇၶိူဝ်း ၽီလႄႇ ၵႂႃႇၵူဝ်ၽီၵူဝ်ၽဵတ်ႇ ၼႂ်းထိူၼ်ႇၼႂ်းၶိူဝ်းၵေႃႈ ဢမ်ႇလႆႈၵူဝ်၊ ၵႂႃႇတီႈလႂ်ၵေႃႈ ဢမ်ႇလႆႈၵူဝ်ၶႃႈ။ ပေႃးပႃးၸဝ်ႈဢုပၵုတ်ႈၼႆ ပေႉၽေးၵူႈမဵဝ်းၼႃႇ။ ယဝ်ႉၵေႃႈ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ ဢၼ်ၼႆႉၵေႃႈ လၢပ်ႈလီ၊ ၸဝ်ႈသၢင်ႇၵဵတ်ႈၸေး သထေးတေႃႇၸူဝ်ႈ ၼႆႉၵေႃႈ လၢပ်ႈလီ။ မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်း လႆႈထၢမ်ထိုင် ၸဝ်ႈသီႇဝလီႇၼႆဝႃႈ။ ၽြႃးပဵၼ်ၸဝ်ႈ လႆႈထၢမ်တႄႉဝႃႈ ၸဝ်ႈသီႇဝလီႇ ဢၼ်တွင်ႇမႃးၸွမ်းႁိုဝ်ၼႆဝႃႈ။ ႁဝ်းတေဢွၵ်ႇၶၢဝ်းတၢင်းၼႆႉ ၶၢဝ်းတၢင်းၼႆႉ မၼ်းၵႆ တၢင်းထိူၼ်ႇတၢင်းၶိူဝ်း တေၵႂႃႇၼႂ်းႁူၺ်ႈၼႂ်းလွႆ။ ပေႃးဝႃႈ ၸဝ်ႈသီႇဝလီႇ မႃးၸွမ်းၵေႃႈ လိင်းၶဝ် ၸၢင်ႉၶဝ် ၽီၶဝ် ပိူၼ်ႈတေဢဝ်မၢၵ်ႇမႆႉ မႃးလူႇတၢၼ်းၼမ်ၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးဝႃႈ ဢမ်ႇပႃးၸဝ်ႈသီႇဝလီႇၼႆ ႁမ်ႉၵူၼ်းမႃးလူႇမႃးတၢၼ်း ၸဵမ်ၵူၼ်းၸဵမ်ၽီ၊ ၵမ်ႈၽွင်ႈ ပဵၼ်လိင်း ပိူၼ်ႈၵေႃႈ ဢဝ်မၢၵ်ႇမႆႉမႃးလူႇ၊ ပဵၼ်ၸၢင်ႉၵေႃႈ ဢဝ်ၵူၺ်ႈမႃးလူႇၼႃႇ။ မၼ်းတေဢမ်ႇပေႃးၼမ် ပေႃးဢမ်ႇပႃးၸဝ်ႈသီႇဝလီႇ။ ၽြႃးပဵၼ်ၸဝ်ႈ ထၢမ်ဝႃႈ ၸဝ်ႈသီႇဝလီႇ ၸွင်ႇမႃးၶႃႈ။ ၵမ်းၼႆႉ ၸဝ်ႈသီႇဝလီႇ သမ်ႉဢမ်ႇမႃးၼႃႇ၊ ၸဝ်ႈသီႇဝလီႇတႄႉ ဢမ်ႇမႃး၊ ၵူၺ်းၵႃႈ ၸဝ်ႈသၢင်ႇၵဵတ်ႈၸေး မႃးၶႃႈဢေႃႈၼႃႇ။ ရႁၢၼ်းၶဝ်ၸဝ်ႈ တၢင်ႇလၢတ်ႈ တၢမ်တီႈၸဝ်ႈၽြႃးပဵၼ်ၸဝ်ႈဝႃႈ ၸဝ်ႈသၢင်ႇၵဵတ်ႈၸေး မႃးၸွမ်းယူႇၶႃႈၼႃႇ။ ပေႃးၸဝ်ႈသၢင်ႇၵဵတ်ႈၸေး မႃးၸွမ်းၵေႃႈ မိူၼ်ၵၼ်ၼႃႇ၊ ၸဝ်ႈသၢင်ႇၵဵတ်ႈၸေး တင်းၸဝ်ႈသီႇဝလီႇၼႆႉ လၢပ်ႈလီမိူၼ်ၵၼ်ၼႃႇ။ ၼႃႇ ပေႃးၸိူင်ႉၼၼ်ၵေႃႈ ၸဝ်ႈသၢင်ႇၵဵတ်ႈၸေးၵေႃႈ ၵႂႃႇၸွမ်းၽြႃးပဵၼ်ၸဝ်ႈၵႂႃႇ။ ပေႃးၵႂႃႇႁွတ်ႈဝၢၼ်ႈလႂ်ၼႆၵေႃႈ ၵူၼ်းမႃးလူႇမႃးတၢၼ်းၵေႃႈ ၼမ်ၼႃႇ ၼႃႇ၊ ၵူၼ်းမႃးလူႇမႃးတၢၼ်းၵေႃႈ ၼမ်။ ပဵၼ်လိင်းၵေႃႈ ဢဝ်မၢၵ်ႇမႆႉမႃးလူႇ၊ ပဵၼ်ၸၢင်ႉၵေႃႈ ဢဝ်ၵူၺ်ႈမႃးလူႇ၊ ပဵၼ်ၶုၼ်ၽီၶုၼ်သၢင်ၶဝ် ၶုၼ်သိၵျႃးၶဝ် ပိူၼ်ႈၵေႃႈ မႃးလူႇမႃးတၢၼ်း၊ မီးမၢၵ်ႇမႆႉၵေႃႈ ဢဝ်မၢၵ်ႇမႆႉ မီးတၢင်းၵိၼ်ၵေႃႈ ဢဝ်တၢင်းၵိၼ်မႃးလူႇၼႃႇ။ ပၢၼ်ၽြႃးပဵၼ်ၸဝ်ႈၼႆႉ ရႁၢၼ်းၼမ်ၼႃႇ၊ ရႁၢၼ်း 500 ဝႃႈ ၵျွၵ်ႉဢႃႇ ၸွမ်းၽြႃးပဵၼ်ၸဝ်ႈၼႆႉၼႃႇ။ ၸင်ႇဝႃႈ ႁဝ်းပဵၼ်ၵူၼ်းထမ်ႇမတႃႇ ႁဝ်းပဵၼ်ၵူၼ်းယူဝ်းယူဝ်းၼႆႉ ႁဝ်းလူဝ်ႇလႆႈၵူဝ်းၵႂၢႆႇ သၢမ်သၢင်ႇ၊ သၢင်ႇသီႇဝလီႇ လၢပ်ႈလီ၊ သၢင်ႇဢုပၵုတ်ႈ ပေႉၽေး၊ သၢင်ႇၵဵတ်ႈၸေး သထေးတေႃႇၸူဝ်ႈၼေႃႈ။ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸဝ်ႈသၢင်ႇၵႃႈႁဝ်းဝႃႈ ၸင်ႇဝႃႈ ပိူၼ်ႈဝႃႈ သၢင်ႇသၢင်ႇၼႆၼေႃႈ။ မိူဝ်ႈၵူႈပွၵ်ႈၼႆႉ ပဵၼ်ၸဝ်ႈသၢင်ႇၼႃႇ၊ တေႃႈလဵဝ်တႄႉ ပိူၼ်ႈပဵၼ်ရႁၼ်းတႃႇ ၼေႃႈ။ 096-724-7411 ဢၼ်ၼႆႉ ႁႃမႂ်ႇၼႃႇ။ 062-801-8423 ဢၼ်ၼႆႉ ႁႃမႂ်ႇၼႃႇ။ 092-586-9344 ဢၼ်ၼႆႉ ၸႂ်ႉလႆႈၶႃႈ။ 062-801-84 ဢၼ်ၼႆႉ ႁႃမႂ်ႇၶႃႈၼႃႇ။ 096-839-79168 ဢၼ်ၼႆႉ ၸႂ်ႉလႆႈၶႃႈ။ 061-297-9511 ဢၼ်ၼႆႉ ႁႃမႂ်ႇၼႃႇ။ 096-6611-7283 ဢၼ်ၼႆႉ ႁႃမႂ်ႇၼႃႇ။ 062-873-2134 ဢၼ်ၼႆႉ ႁႃမႂ်ႇၼႃႇ။ 062-798-8718 ဢၼ်ၼႆႉ ႁႃမႂ်ႇၼႃႇ။ 062-801-8423 ဢၼ်ၼႆႉ ႁႃမႂ်ႇၼႃႇ။ 062-635-1644 ဢၼ်ၼႆႉၸႂ်ႉလႆႈၶႃႈ။ 094-742-6361 ၼႃႇ ၸႂ်ႉလႆႈၶႃႈ။ ပေႃးသမ်ႉပွင်ႇၸႂ်ၵေႃႈ တႅမ်ႈမႃးမႂ်ႇၼႃႇ။ 065-926-6187 ႁႃမႂ်ႇၶႃႈ။ 063-529-3463 ၸႂ်ႉလႆႈၶႃႈ။ 061-754-5850 ၼႃႇ ႁႃမႂ်ႇၶႃႈ။ 096-048-3930 ႁႃမႂ်ႇၶႃႈ။ 097-654-96336 ႁႃမႂ်ႇၶႃႈ။ 094-732-6361 ၸႂ်ႉလႆႈၶႃႈ။ ဢေႈ ဢမ်ႇလႆႈ ဢမ်ႇလႆႈ 73 73 ပၼ်တီႈၸႂ်ႉ ႁႃမႂ်ႇၶႃႈ။ 099-415-1374 ႁႃမႂ်ႇၶႃႈ။ 062-435-9396 ၼႆႉၵေႃႈ ၸႂ်ႉလႆႈၶႃႈ။ 062-885-5660 ႁႃမႂ်ႇၶႃႈ။ 065-266-187 ႁႃမႂ်ႇၶႃႈ။ ႁႃမႂ်ႇၼႃႇ ႁႃမႂ်ႇ။ 089-600-4079 ၼႃႇ ႁႃမႂ်ႇၶႃႈ။ ဢမ်ႇၸႂ်ႈ 096-589-8121 ႁႃမႂ်ႇၶႃႈ။ ထၢမ်မႃး တႅမ်ႈပိူဝ်ႇပေႃးသႃႇ ယဝ်ႉၵေႃႈ တၵ်ႉမႃးတၢင်းလၢႆးၼႃႇ ပေႃးၶႂ်ႈယွၼ်းဝႃႈ ၸႂ်ႉၸိူင်ႉႁိုဝ်လီၼႃႇ တၵ်ႉမႃးတၢင်းလၢႆး 063-298-3243 ဢၼ်ၼႆႉ ၸႂ်ႉလႆႈၶႃႈ။ 094-734-7737။ ႁႃမႂ်ႇၶႃႈ။ 094-566-33255 ၼေႃႈ ၸႂ်ႉလႆႈၶႃႈ။ 094-474-28669။ ၸႂ်ႉလႆႈၶႃႈ။ ဢသၢၵ်ႈ 24 ၵိူတ်ႇဝၼ်းၽတ်း ပီၼႆႉ ၸူဝ်ႈဢမ်ႇလီ မႄႈၸူဝ်ႈ ပွႆႇပႃဢသၢၵ်ႈၸေႈ ၼႃႇ။ ၵူၼ်းဝၼ်းၽတ်း ဢသၢၵ်ႈ 24 ၼႆႉ ပဵၼ်တၢင်းပဵၼ်တီႈတွင်ႉ။ ပေႃးၶႂ်ႈထၢမ် ၸႂ်ႉပိူဝ်ႇၸိူင်ႉႁိုဝ်လီၼႆ တႅမ်ႈပိူဝ်ႇပေႃးသႃႇၼၼ်ႉ တႅမ်ႈၸိုဝ်ႈ ပေႃးတႅမ်ႈၸိုဝ်ႈလၢႆးၶိုၼ်ႈၼႃႇ ပေႃးလၢႆးၶိုၼ်ႈၼႃႇ ထၢမ်မႃးၼႂ်းလၢႆးၼႃႇ။ 094-474-28669 ဢၼ်ၼႆႉလီၶႃႈ။ 099-1689-743 ဢၼ်ၼႆႉၸႂ်ႉလႆႈၶႃႈ။ 094-742-8669 ၸႂ်ႉလႆႈၶႃႈ။ 089-634-4692 ၸႂ်ႉလႆႈၶႃႈ။ 093-1713-3762 ႁႃမႂ်ႇၶႃႈ။ 094-474-28 669 ၸႂ်ႈလႄႈၶႃႈ။ ဢၼ်ၼႆႉတႅမ်ႈၽိတ်း ဢၼ်ၼႆႉၼႃႇ ၵေႃႈၼႆႉတႅမ်ႈၽိတ်း။ 0657588796 ဢၼ်ၼႆႉၸႂ်ႈလႄႈၶႃႈ။ 0994473693 ဢၼ်ၼႆႉႁႃမႂ်ႇၶႃႈ။ 0814378467 ႁႃမႂ်ႇၶႃႈ။ 0629593617 ၸႂ်ႈလႄႈၶႃႈ။ 0841876415 ႁႃမႂ်ႇၶႃႈ။ 0622981474 ႁႃမႂ်ႇၶႃႈ။ 0657588796 ၸႂ်ႈလႄႈၶႃႈ။ 08230666163 ႁႃမႂ်ႇၶႃႈ။ တီႈထႅၵ်ႉမီးၶႃႈဢေႃႈ၊ တီႈထႅၵ်ႉၵေႃႈမီး ဝၼ်းတူႈၶေႃးၵေႃႈမီး။ 0626584696 ဢၼ်ၼႆႉၸႂ်ႈလႄႈၶႃႈ။ 0909649974 ပေႃးႁႂ်ႈလီၼႆႉ သုၼ်မီးတူဝ်လဵဝ်ၵႃႈၼေႃႈ၊ ႁႂ်ႈသုၼ်မီးတူဝ်လဵဝ်ၵႃႈ။ ၶႅမ်ႉတဵင်ႈၶႅမ်ႉၵေႃႈ သုၼ်ၼမ်ပႅတ်ႈ။ ပေႃးႁဝ်းၶႃႈႁႂ်ႈၶႅမ်ႉတႄႉတႄႉ ႁႂ်ႈသုၼ်မီးတူဝ်လဵဝ်ၵႃႈ။ 0925315861 ႁႃမႂ်ႇၶႃႈ။ 0988021635 ႁႃမႂ်ႇၶႃႈ။ 0945658647 ၼႆႉၼေႃႈ။ ၸႂ်ႈလႄႈၶႃႈ။ မင်ႇၵလႃႇပႃႇသြႃႇ မင်ႇၵလႃႇပႃႇသြႃႇ မင်ႇၵလႃႇတြႃး ပူၺ်ႇဢေႃႈ မင်ႇၵလႃႇပႃႇ။ 0633856839 ဢၼ်ၼႆႉၸႂ်ႈလႄႈၶႃႈ။ 0897582083 ႁႃမႂ်ႇၶႃႈ။ 0897582083 ႁႃမႂ်ႇၶႃႈ။ 0945739342 ႁႃမႂ်ႇၶႃႈ။ 0824166890 ႁႃမႂ်ႇၶႃႈ။ 0655323217 ၼႆႉၼႃႇ။ 33217။ 0833235713 ဢၼ်ၼႆႉႁႃမႂ်ႇၶႃႈ။ 0991624866 ဢၼ်ၼႆႉၸႂ်ႈလႄႈၶႃႈ။ 0994431396 ဢၼ်ၼႆႉႁႃမႂ်ႇၶႃႈ။ 0943628452 ၸႂ်ႈလႄႈၶႃႈ။ 0993411263 ၸႂ်ႈလႄႈၶႃႈ။ ႁေး ဢမ်ႇလႆႈၶႃႈ၊ 12 12 ႁႃမႂ်ႇၶႃႈ၊ ၵၼ်ႇတေႃးၶႃႈ၊ 12 ႁႃမႂ်ႇ။ 0991688258 ဢၼ်ၼႆႉၸႂ်ႈလႄႈၶႃႈ။ 08868891 ဢၼ်ၼႆႉ ၸႂ်ႉလႆႈၶႃႈ။ တီႈမူႇၸေႊ ၸွင်ႇမီးၵူၼ်းဢၼ်ၵပ်းသိုပ်ႇၶၢႆ ၸဝ်ႈဢုပၵုတ်ႈ ၸဝ်ႈသီႇဝလီႇ ၸဝ်ႈသင်ႇၵေႇၸေး။ တီႈမူႇၸေႊ ဢမ်ႇမီးၶႃႈ၊ မူႇၸေႊ ၼမ်ႉၶမ်း ဢမ်ႇမီး။ ပေႃးႁဝ်းမီး ပဵၼ်ပီႈၼွင်ႉသေ သူင်ႇလႆႈၶႃႈ။ ဝႃႈၼၼ် ၵူၼ်းၼမ်ႉၶမ်းတႄႉ မႃးသိုဝ်ႉမိူဝ်း၊ ၵူၼ်းၼမ်ႉၶမ်းၼႆႉ မီးၼမ်ဝႃႈ သိုဝ်ႉမိူဝ်း သၢမ်သူႇ ၼႃႇ၊ ၼိုင်ႈႁိူၼ်းၼႆႉ သိုဝ်ႉသၢမ်သူႇ သၢမ်သူႇ။ ၸဝ်ႈဢုပၵုတ်ႈ ၸဝ်ႈသင်ႇၵေႇၸေး ၸဝ်ႈသင်ႇသီႇဝလီႇၼႃႇ။ ၼမ်ႉၶမ်းတႄႉ မီးလၢႆၵေႃႉ သိုဝ်ႉမိူဝ်းၼမ်ဢႃႈ။ တၢင်ႉယၢၼ်းၵေႃႈ မႃးသိုဝ်ႉ၊ တၢင်ႉယၢၼ်းၵေႃႈ မႃးသိုဝ်ႉ၊ ၼမ်ႉၶမ်းၵေႃႈ မႃးသိုဝ်ႉၼေႃႈ။ ဢၼ်မႃးသိုဝ်ႉတီႈပၢင်လူင်ဢႃႈ တီႈပၢင်လူင်တႄႉ မီးဝႆႉၵူႈမဵဝ်းၶႃႈၼႃႇ၊ မီးဝႆႉတီႈႁိူၼ်းၶႃႈ။ 0944367 ဢၼ်ၼႆႉ ႁႃမႂ်ႇၼႃႇ။ 096839 ဢၼ်ၼႆႉ ၸႂ်ႉလႆႈၶႃႈ။ 096839 ၵႂၢင်ႈလႄႈ 09683979168 ၼႃႇ ၼႆႉ ၸႂ်ႉလႆႈၶႃႈ။ 09959491452။ 099 ၼႆႉ ပဵၼ်ၵူၼ်းၵျူဝ်ႇၶႅင် ပဵၼ်ၵူၼ်းၵျူဝ်ႇလီ။ 59၊ 95 ၼႆႉ ၸဝ်ႈထွတ်ႈၸဝ်ႈမျၢတ်ႈ မုင်းၶိင်းၼေႃႈ၊ ၵႂၢင်ႈလႂ်ၵေႃႈ လွတ်ႈၽေးလီ။ 594၊ 4994 ဢၼ်ၼႆႉၵေႃႈ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်တႃႇသေႇ။ 914 ပဵၼ်ၵူၼ်းၽၢႆႇတၢင်းလၢတ်ႈလီ။ 145 ပဵၼ်ၵူၼ်းမီးပိင်ႇၺႃႇ ၺၢၼ်ႇပိင်ႇၺႃႇ သတိပိင်ႇၺႃႇ ၺၢၼ်ႇပိင်ႇၺႃႇ မီးတႃႇသေႇ၊ ယဝ်ႉၵေႃႈ တူဝ်းတွၼ်းတႃႇသေႇ၊ ယဝ်ႉၵေႃႈ ၵျိူၵ်ႈႁႃႁဵၼ်းႁူႉတႃႇသေႇ ၼႃႇ။ 145 ၵေႃႈၼႆ 52 ၼႆႉ 52 ၼႆႉ ၵူၼ်းယိင်းႁၵ်ႉ ၼႃႇ ပွင်ႇဝႃႈၸိူင်ႉၼၼ်။ 0991194461 ၸႂ်ႉလႆႈၶႃႈ။ 0657746893 ၵေႃႈၼႆ ၸႂ်ႉလႆႈၶႃႈ။ ထိမ်းငၢၼ်း ထိမ်းငၢၼ်း ဢဝ် ထႅမ်ၼမ်ႉမႆႈပၼ် မႆႈၵွၵ်း။ ၶေႃးႁႅင်ႈဢႃႉ လၢတ်ႈၼမ်မႃး ၶေႃးႁႅင်ႈဢႃႉ။ 09910331066 ႁႃမႂ်ႇၶႃႈ။ 0993612775 ႁႃမႂ်ႇၶႃႈ။ 0945739342 ႁႃမႂ်ႇၶႃႈ။ 09781 ၶွပ်ႈၶုၼ်ၶႃႈ။ ၸွတ်ႇၼမ်ႉမႆႈမႆႈလႃႈ။ ၸွတ်ႇၼမ်ႉမႆႈမႆႈၵွၼ်ႇ။ 0978140945 ဢၼ်ၼႆႉ ႁႃမႂ်ႇၼႃႇ ႁႃမႂ်ႇၶႃႈ။ 0947325196 ဢၼ်ၼႆႉၵေႃႈ ႁႃမႂ်ႇၶႃႈ။ ၵမ်းၼႃႇ ၶႃႈတေလိုဝ်ႈ ၶေႃးႁႅင်ႈၵမ်း ၼႂ်းၶၢဝ်းယၢမ်းဢၼ်ၶႃႈလိုဝ်ႈ ၶေႃးႁႅင်ႈၼႆႉ ၶႃႈတေပၼ်ၶူတ်ႉတွၼ်ႈလီ ၽူႈထွမ်ႇငိၼ်းႁဝ်းၶဝ်။ မိူဝ်ႈဝႃး မိူဝ်ႈသိုၼ်းၼၼ်ႉၼေႃႈ မိူဝ်ႈသိုၼ်းၶႃႈလႆႈလၢတ်ႈၵႂႃႇဝႃႈ ပေႃးၽႂ်ၶႂ်ႈတိူဝ်ႉထီႇ ပေႃးၽႂ်ၶႂ်ႈတိူဝ်ႉထီႇၼႆႉ ဝၼ်းထီႇဢွၵ်ႇၼႆႉ ဝႆႉၸႂ်လီလီ ဝႆႉၸႂ်ၵျေႃႇၵျေႃႇ ယႃႇပေၸႂ်လမ် ယႃႇပေၸႂ်သုၵ်ႉသၵ်ႉ ယႃႇၽိတ်းယႃႇမေႃးၵၼ် ယႃႇလၢတ်ႈထိုင်ၸိုဝ်ႈပိူၼ်ႈ ယႃႇသႄႉယႃႇၼႄးပိူၼ်ႈ ယႃႇပွင်ႉယႃႇထႃႉပိူၼ်ႈ။ ၼႂ်းဝၼ်းႁူၺ်ဢွၵ်ႇ ၼႂ်းဝၼ်းထီႇဢွၵ်ႇၼႆႉ ဝႆႉၸႂ်လီလီ ၼုင်ႈၶူဝ်းမႂ်ႇလဵင်ႉမႂ်ႇ ဢၢပ်ႇၼမ်ႉ ႁႂ်ႈတူဝ်ၸႂ်ၵတ်းယဵၼ်ၶျၢမ်းသႃႇ ဝႆႉၸႂ်ၵျေႃႇၵျေႃႇ ပေႃးႁဵတ်းၸိူင်ႉၼၼ်ၼၼ်ႉ ၵူၼ်းတေတိူဝ်ႉထီႇ။ ၼႆ ဢၼ်မႃးသိုပ်ႇထႅင်ႈမိူဝ်ႈၼႆႉသမ်ႉ သြႃႇႁဝ်းပၼ်မႃးဝႃႈ ၵူၼ်းဢၼ်ၶဝ်ၵမ်းၵမ်းတိူဝ်ႉထီႇၼႆႉ ၶဝ်လွတ်ႈဝၼ်း လွတ်ႈၵူႈဝၼ်းၼႆႉ ၵၢင်ၼႂ် 108 ၵၢင်ၶမ်ႈ 108 ၼမ်ႉမၢၵ်ႇၼႆႉၼႃႇ ဢဝ်ၵႃႇထႃႇဢၼ်သြႃႇမိူင်းလီ တႅမ်ႈလူင်းၵႂႃႇတီႈၼႂ်းၽူင်းၼႆႉ ဢဝ်ၵႃႇထႃႇၼႆႉၼပ်ႉၼႃႇ။ ၵႃႇထႃႇ ပဵၼ်ၵႃႇထႃႇ ႁူဝ်ၸႂ်ၸဝ်ႈသီႇဝလိ ၵႃႇထႃႇ ႁူဝ်ၸႂ်ၸဝ်ႈသီႇဝလိ ၼႃႇ ၵႃႇထႃႇ ႁူဝ်ၸႂ်ၸဝ်ႈသီႇဝလိ။ ၸဝ်ႈသီႇဝလိၼႆႉ လၢပ်ႈလီၼႃႇ။ ၵမ်းၼႆႉ ပိူၼ်ႈၵေႃႈဢဝ်မႃးဢတူဝ်ႇၵွၵ်ႉ ဢဝ်မႃးဢၼ်ႁူဝ်ၸႂ်ၼႃႇ ဢဝ်မႃးႁူဝ်ၸႂ် ဢၼ်တီႈၵႅပ်ႈ ဢၼ်ယေႃႈ မႃးပဵၼ်ၵႃႇထႃႇ သီႇတူဝ် ပဵၼ်ႁူဝ်ၸႂ်ၸဝ်ႈသီႇဝလိ။ ဢဝ်ၼမ်ႉမၢၵ်ႇၼႃႇ ဢဝ်ၼမ်ႉမၢၵ်ႇဝႃႈ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ ၼ သႃ ၼ သႃလိတိ ၼ သႃလိတိ ၼ သႃလိတိ ၼမ်ႉမၢၵ်ႇ 108 ၼႃႇ။ ၼ သႃလိတိ ၼႆႉမဵတ်ႉၼိုင်ႈ၊ ၼ သႃလိတိ မဵတ်ႉၼိုင်ႈ၊ ၼ သႃလိတိ ဢၼ်ၼႆႉမဵတ်ႉၼိုင်ႈ၊ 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 ၼ သႃလိတိ ဢၼ်ၼႆႉမဵတ်ႉၼိုင်ႈ။ ပေႃးဝႃႈ မၢၵ်ႇၼပ်ႉၼႆႉ မၼ်းမီး 108 ဝႃႈၵမ်းမဵတ်ႉ ၵမ်းမဵတ်ႉၼႃႇ။ ၼိုင်ႈမဵတ်ႉၼႆႉ ဝႃႈၵႃႇထႃႇ သီႇၵမ်း သီႇၵမ်းၼႆႉၼႃႇ။ ႁဵတ်းၸိူင်ႉၼၼ် ၵၢင်ၼႂ် 108 ၵၢင်ၶမ်ႈ 108 ၼႃႇ။ ပေႃးၼပ်ႉၸိူင်ႉၼႆၼႆႉ ၵႆႉတိူဝ်ႉထီႇၼႃႇ။ ပေႃးႁဝ်းတေသိုဝ်ႉထီႇၵေႃႈ ႁႂ်ႈလွတ်ႈ ႁႂ်ႈၸင်ႇၵွႆႈသိုဝ်ႉၼႃႇ။ ပေႃးသိုဝ်ႉထီႇ ပေႃးလႆႈမႃးၵေႃႈ ႁႂ်ႈယိပ်း ဝႂ်ထီႇၼၼ်ႉ ႁႂ်ႈလွတ်ႈတိၵ်းတိၵ်း ၼႆဝႃႈ။ ၼႆႉသြႃႇႁဝ်းလၢတ်ႈ မိူဝ်ႈဝႃး ႁေၵေႃႈဝႃႈ လူဝ်ႇလၢတ်ႈပႃးဢၼ်ၼႆႉ ၼႆဝႃႈ။ ၵူၼ်းဢၼ်ၵႆႉတိူဝ်ႉထီႇၼႆႉ ၶဝ်ႁဵတ်းၼႆလူင် ၼႆဝႃႈ။ ဢၼ်တူဝ်ၸႂ်ၵေႃႈ ဝႆႉၸႂ်ၵျေႃႇ ပေႃးဝၼ်းထီႇဢွၵ်ႇၼႆႉ ဝႆႉၸႂ်ၵျေႃႇၵျေႃႇ၊ တူဝ်ၸႂ်ၵေႃႈ ဝႆႉၸႂ်ၵျေႃႇၵျေႃႇ၊ တူဝ်ၵျေႃႇၸႂ်ၵျေႃႇ၊ ယႃႇပေၸႂ်လမ် ယႃႇပေၸႂ်သုၵ်ႉသၵ်ႉ ယႃႇပေဝူၼ်ႉၼမ်ၼႃႇ၊ ယႃႇပေၸဵၼ်းၸၢၼ်းၼမ်၊ ႁႂ်ႈဝႆႉၸႂ်ၵျေႃႇၸႂ်သိူဝ်း ၸႂ်မူၼ်ႈၸႂ်သိူဝ်း လီလီငၢမ်းငၢမ်းၼႃႇ ဝၼ်းထီႇဢွၵ်ႇၼႆႉ။ ယဝ်ႉသဵင်ႈၵႃႈ ႁႂ်ႈၼပ်ႉမၢၵ်ႇ ၼႆႉပဵၼ်ၵမ်းၼမ်ႉမၢၵ်ႇ မိူဝ်ႈၵႆႈၼႆႉၼႃႇ၊ ၵမ်းၼမ်ႉမၢၵ်ႇ ၵမ်းၼမ်ႉမၢၵ်ႇၼႆႉ ပဵၼ်ၵႃႇထႃႇၸဝ်ႈသီႇဝလိၶႃႈဝႃႈၼႆႉ၊ ပဵၼ်ၵႃႇထႃႇ ႁူဝ်ၸႂ်ၸဝ်ႈသီႇဝလိၼႆဝႃႈ၊ ႁူဝ်ၸႂ်ၸဝ်ႈသီႇဝလိ။ လွတ်ႈတႃႇသေႇၵေႃႈလႆႈ၊ ပေႃးႁဵတ်းၵူၼ်းၵႃႉၵူၼ်းၶၢႆၵေႃႈ လွတ်ႈၸပ်းသူပ်း ၶၢႆတၢင်းၶၢႆ လွတ်ႈၸပ်းသူပ်းတႃႇသေႇၵေႃႈ လၢပ်ႈလီ။ ၼ သႃလိတိ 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 ဝႃႈၸိူင်ႉၼႆၼႃႇ။ လွတ်ႈတူဝ်တႃႇသေႇ မၼ်းပဵၼ်ၵႃႇထႃႇလီ ၵႃႇထႃႇႁူဝ်ၸႂ်ၸဝ်ႈသီႇဝလိၼႃႇ။ ၵမ်းၼႆႉ ႁူဝ်ၸႂ်ၽြႃးႁႃႈသူႇသမ်ႉၼႃႇ၊ ႁူဝ်ၸႂ်ၽြႃးႁႃႈသူႇ ဢၼ်ၼႆႉသမ်ႉ ပေႃးႁဝ်းၵႂႃႇတၢင်းၼႆႉ ႁဝ်းလွတ်ႈၸပ်းသူပ်းတႃႇသေႇၼႆႉ လွတ်ႈၽေးၼႃႇ။ ႁူဝ်ၸႂ်ၽြႃးႁႃႈသူႇၼႆႉသမ်ႉ ၼ မေႃ ပုတ်ႉထႃႇယ ၼႃႇ တွင်းဝႆႉၼႃႇ မီးႁႃႈၵမ်း။ ၼ မေႃ ပုတ်ႉထႃႇယ မီးႁႃႈၵမ်း။ ဝႃႈတီႈလဵဝ်ၼႆႉ ၼ မေႃ ပုတ်ႉထႃႇယ။ ၶႃႈတေၵိုတ်းလိုဝ်ႈၵၼ်ၼႆႉၵွၼ်ႇ။ မိူဝ်ႈလဵဝ်ၼႆႉ ပူႇၵၢင်ႉ ၼႂ်းမိူင်းပိူၼ်ႈ ပိူၼ်ႈလူဝ်ႇလၢတ်ႈသဵင်လင်ၼႃႇ။ ၶႃႈႁဝ်းတေယွၼ်းလိုဝ်ႈၵၼ်ၼႆႉၵွၼ်ႇ ပေႃးဝႃႈသဵင်ၼႆႉတေၶဝ်ႈမႃးၼေႃႈ ပေႃႈမႄႈပီႈၼွင်ႉၶဝ်။ မႂ်ႇသုင်ၶႃႈ ယွၼ်းသူးၵူႈၵေႃႉ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ จนถึงเวลา 2 โมงครึ่งนะเจ้า บริการตรวจ